တီႈၽူႈတိတ်းတၢမ်းၶဝ် ၶဝ်ႁၼ်ယူႇၼႆႉၶႃႈၼႃႇ ပဵၼ်ဝဵင်းၵုမ်ၵမ်ၶႃႈ။ ဝဵင်းၵုမ်ၵမ်ၵေႃႈ ပဵၼ်မိူင်းၵဝ်ႇၵႄႇၶွင်မိူင်းလၢၼ်ႉၼႃးၼႆႉၶႃႈၼႃႇ။ တီႈၽူႈၸူမ်းႁၼ်ယူႇၼႆႉၵေႃႈ ပဵၼ်ဝဵင်းၵုမ်ၵမ်ၶႃႈ။ ဝဵင်းၵုမ်ၵမ်ၵေႃႈ ပဵၼ်ဝဵင်းၵဝ်ႇၵႄႇ ပဵၼ်မိူင်းဢလီၶွင်မိူင်းလၢၼ်ႉၼႃးၶႃႈ။ ตามมาครับ ผมจะพาไปเที่ยว วิดีโอนี้ก็มีอยู่สองวัดครับนะ จะมีวัดปู่เปียกับวัดอีคางครับ ที่ได้เห็นอยู่นี่ก็เป็นวัดปู่เปียครับ ที่หันอยู่นั่นก็วัดปู่เปียค่ะ ที่ได้ตั้งชื่อขึ้นมานี่ครับ ได้ตั้งขึ้นมาตามที่ชาวบ้านเจ้าของที่อะครับ แล้วก็ที่เขาขุดพบ อย่างนี้ก็เลยตั้งชื่อเจ้าของที่ไปนะครับ วัดที่ค้นพบนะ เพราะว่ามันหายไปนาน ขุดพบมาใหม่ ก็เลยแบบตั้งชื่อชาวบ้านเจ้าของที่ไปอย่างเงี้ยครับ ตอนนี้ก็กำลังเดินทางไปที่วัดอีคางครับ นี่ครับ วัดอีคางนะ တီႈလႆႈႁၼ်ယူႇၼႆႉၵေႃႈ ဝတ်ႉဢေႇၶၢင်ၶႃႈ။ တီႈလႆႈႁၼ်ယူႇၼႆႉၵေႃႈ ဝတ်ႉဢေႇၶၢင်ၶႃႈ။ ဢၼ်ၼႆႉၵေႃႈပဵၼ်ဝတ်ႉၵဝ်ႇၵႄႇ ပႅပ်ႇလၢၼ်ႉၼႃးၶႃႈ။ ဢၼ်ၼႆႉၵေႃႈပဵၼ်ဝတ်ႉ ပဵၼ်မိူၼ်ၼင်ႇမိူင်းလၢၼ်ႉၼႃးမိူဝ်ႈၵွၼ်ႇၼႆႉၶႃႈၼႃႇ လႆႈသၢင်ႈၶိုၼ်ႈမႃး။ ပေႃးပဵၼ်မိူင်းႁဝ်းၵေႃႈ တေလႆႈႁၼ်မိူၼ်ၸိူင်ႉၼင်ႇ မိူင်းပူႇၵမ်ႇၼႆႉၶႃႈၼႃႇ၊ မိူင်းတီႇပၵၼ်ႇၶဝ်ၸိူဝ်းၼႆႉ တေလႆႈႁၼ်ဢေႃႈၶႃႈၼႃႇ။ တေပဵၼ်ၵျွင်းၸိူဝ်းၼႆႉၼႆၶႃႈ၊ ပဵၼ်ပီႈၼွင်ႉၵူၼ်းမိူင်းၶဝ်ႁဵတ်းဝႆႉ ပဵၼ်မိူင်းလၢၼ်ႉၼႃးၶဝ် ၽီမိုဝ်းမိူင်းလၢၼ်ႉၼႃးၼႆႉၶႃႈ။ ၸဝ်ႈမိူင်းလၢၼ်ႉၼႃးၶဝ်ႁဵတ်းဝႆႉ တေပဵၼ်ၸိူင်ႉၼႆၼႃႇ။